မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းပၢင်တိုၵ်း ဢၼ်ပဵၼ်ဝႆႉယူႇတီႈ ပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ ၵေႃႈတေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈ ၸွမ်ၸိုင်ႈထရမ်ႉ လွၵ်ႇငိုတ်ႈဝႃႈ တေႁဵတ်းႁၢႆႉပႅတ်ႈဢီႇရၢၼ်ႇ သင်ဝႃႈ ဢမ်ႇယွမ်းႁဵတ်းၸွမ်းၶေႃႈတူၵ်းလူင်း။ ထႅင်ႈတွၼ်ႈၼိုင်ႈ ႁဝ်းမႃးထွမ်ႇတူၺ်း ႁူဝ်ႁုပ်ႈလွင်ႈတၢင်းတီႈဢၼ်လႆႈပဵၼ်ၵႂႃႇ တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈဢေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈတေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၶႃႈ လႆႈပၼ်သဵၼ်ႈတၢႆ တႅတ်ႉလၢႆး ၶိင်ႇၶၢဝ်းယၢမ်းၵၢင်ၶိုၼ်း 8 မူင်း ၸွမ်းၼင်ႇၶၢဝ်းယၢမ်း EDT ၶၢဝ်းယၢမ်းဝေႃႇသျိင်ႇတၼ်ႇ ၼႂ်းဝၼ်းဢင်းၵၢၼ်းၼႆဢေႃႈ။ ပေႃးဝႃႈပဵၼ်တီႈမိူင်းထႆးတႄႉၵေႃႈ တေပဵၼ်ၶၢဝ်းယၢမ်းၵၢင်ၼႂ် 7 မူင်း ဝၼ်းပုတ်ႉၼႆယဝ်ႉၶႃႈ။ မၵ်းမၼ်ႈႁႂ်ႈဢီႇရၢၼ်ႇၼၼ်ႉ ႁဵတ်းၸွမ်းၼင်ႇၶေႃႈၼွင်ႇငိူၼ်ႈၶႆၶွင်ဢမေႇရိၵၢၼ်ႇၼႆဢေႃႈ။ သင်ဢမ်ႇၸႂ်ႈၸိူင်ႉၼၼ်တႄႉၵေႃႈၼႆ တေသင်ႇႁႂ်ႈပိုတ်ႇတိုၵ်းပွၵ်ႈၵမ်းယႂ်ႇ တေႃႇႁူင်းၾႆးၾႃႉလႄႈၶူဝ်ၶွင်ဢီႇရၢၼ်ႇ ၼႂ်းၶမ်ႈၶိုၼ်းၼၼ်ႉ ၸိူင်ႉၼႆၼေႃႈ။ သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇၶဝ်ၼၼ်ႉ ဢမ်ႇယွမ်းၸွမ်းၶေႃႈတူၵ်းလူင်း ပိူဝ်ႈတႃႇၵိုတ်းတိုၵ်းပၢင်တိုၵ်း ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈဢီႇရၢၼ်ႇၼၼ်ႉ ပွႆႇၽႃႈဝၢင်းပႅတ်ႈ လွင်ႈၶူင်သၢင်ႈႁဵတ်းဢွၵ်ႇမၢၵ်ႇလူင်ၼိဝ်းၶလီးယႃး လႄႈ ပိုတ်ႇဝွင်ႇၵႅပ်ႈႁေႃႇမုတ်ႉ ဝႃႈၸိူင်ႉၼႆၶႃႈဢေႃႈ။ ၸွမ်ၸိုင်ႈထရမ်ႉ လၢတ်ႈထႅင်ႈဝႃႈ ဢမေႇရိၵၢၼ်ႇမီးၽႅၼ် တီႈတေႁဵတ်းႁၢႆႉပႅတ်ႈ ၶူဝ်ၵူႈတီႈတီႈ ၼႂ်းဢီႇရၢၼ်ႇ လႄႈတင်း ႁူင်းၾႆးၾႃႉၵူႈတီႈတီႈ ၼႂ်းဢီႇရၢၼ်ႇၶႃႈ။ တေႁဵတ်းႁႂ်ႈႁူင်းၾႆးၾႃႉ ဝႃႈသင်ဝႃႈၸိူင်ႉၼႆၼႆႉ ၸႂ်ႉၵၢၼ်ၸႂ်ႉငၢၼ်းဢမ်ႇလႆႈၼႆဢေႃႈ။ မၼ်းတေၺႃးထုၵ်ႇၽဝ် ၺႃးမၢၵ်ႇ ဝႃႈသင်ဝႃႈၸိူင်ႉၼႆသေၵေႃႈ တႃႇတေႁႂ်ႈပေႃးၸၢင်ႈမႃးၸႂ်ႉၵၢၼ်ၸႂ်ႉငၢၼ်းထႅင်ႈတႄႉၵေႃႈ မၼ်းဢမ်ႇလႆႈယဝ်ႉ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၶႃႈ တၢင်းၾၢႆႇၸွမ်ၸိုင်ႈၼႆႉၵေႃႈ ယင်းမီးလွင်ႈထတ်းသၢင်ပႃး ၵဵဝ်ႇလူၺ်ႈလွင်ႈ ၼေႇတူဝ်ႇ ဢေႃးသထရေးလီးယႃး ၸပၢၼ်ႇ လႄႈ ၵူဝ်းရီးယႃးၸၢၼ်း ၸိူဝ်းၼႆႉၶႃႈ တီႈဢၼ်ဢမ်ႇပၼ်လွင်ႈတၢင်းၸွႆႈထႅမ် ဢမေႇရိၵၢၼ်ႇ ၼႂ်းပၢင်တိုၵ်းဢီႇရၢၼ်ႇၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၵူၼ်းလၢႆလၢႆၵေႃႉ ဢၼ်ယူႇတၢင်းပွတ်းတွၼ်ႈဢေးသျႃးၼႆႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ဝႆႉယူႇၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆးမၼ်း တေသိုပ်ႇပဵၼ်ၸိူင်ႉႁိုဝ်မႃးထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်း ႁူဝ်ႁုပ်ႈတင်းသဵင်ႈတင်းမူတ်းၼႆဢေႃႈ။ သၢႆငၢႆငဝ်းလၢႆး ပၢင်တိုၵ်းပွတ်းဝၼ်းဢွၵ်ႇၵၢင် တေႃႇပေႃးႁွတ်ႈထိုင်ဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈၶႃႈ။ တေလႆႈဝႃႈ သၢႆငၢႆငဝ်းလၢႆးၼႆႉ ဢမ်ႇပႆႇလီၶႃႈၼႃႇ ယင်းတိုၵ်ႉလီဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ် ၵူၼ်းတူဝ်တၢင်းလူၵ်ႈလုမ်ႈၾႃႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်း ဢၼ်ပဵၼ်သဵၼ်ႈတၢႆတႅတ်ႉလၢႆး ဢၼ်ဝႃႈၼၼ်ႉယဝ်ႉၼႆၶႃႈၼႃႇ။ ႁဝ်းမႃးထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၵေႃႈၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ပၼ်တႅတ်ႉလၢႆးတီႈဢီႇရၢၼ်ႇၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတူင်ႉၼိုင်ၶွင်ဢိတ်ႇသရေးၶႃႈ။ လႆႈႁူႉဝႃႈ တၢင်းၾၢႆႇဢိတ်ႇသရေးၼႆႉ လႆႈသူင်ႇႁိူဝ်းမိၼ်တိုၵ်း ပိုတ်ႇတိုၵ်းသႂ်ႇ ႁူင်းၵၢၼ်ပီႇတူဝ်ႇၶေႇမီႇ တီႈၼႂ်းသၢဝ်းၽၢတ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်ႉတီႈ ၵႃႉသၽႃႇဝ တီႈဢၼ်ယႂ်ႇတီႈသုတ်းၶႃႈ။ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈသေၵေႃႈ မီးၵႂၼ်းလူင်ဢွၵ်ႇမႃး ၼိူဝ်ၼႃႈၾႃႉ တေႇႁရၢၼ်ႇ မိူင်းဢီႇရၢၼ်ႇၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်တီႈၼၼ်ႉၼေႃႈၶႃႈ။ ၵူၺ်းၵႃႈ ဢၼ်ၼႆႉမၼ်းပဵၼ်မိူဝ်ႈၽွင်းတီႈပႆႇၺႃးမၢၵ်ႇၼႆၸိူင်ႉၼႆၶႃႈၼႃႇ ႁၢင်ႈမၢၵ်ႇဢၼ်ၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶႃႈ ႁူမ်ႈမိုဝ်းၵၼ်တင်းဢမေႇရိၵၢၼ်ႇသေၵေႃႈၼႆ မီးလွင်ႈတူင်ႉၼိုင် ႁဵတ်းႁၢႆႉပႅတ်ႈ ဢၼ်ပဵၼ်တပ်ႉပၢင်သဝ်း လႄႈ ႁူင်းၵၢၼ်ႁဵတ်းဢွၵ်ႇတရူၼ်း တီႈၼႂ်းဢီႇရၢၼ်ႇ ၸိူင်ႉၼႆဢေႃႈ။ ႁဵဝ်းလႄႈ ၼႂ်းၶၢဝ်းတၢင်း 24 ၸူဝ်ႈမူင်း တီႈပူၼ်ႉမႃးၼႆႉၶႃႈၼႃႇ တၢင်းၾၢႆႇဢီႇရၢၼ်ႇၶႃႈၵေႃႈ ဢဝ်တင်းၶိူင်ႈၵွင်ႈလူင် ဝႃႈသင်ဝႃႈၸိူင်ႉၼႆၼႆႉ ယိုဝ်းသႂ်ႇဢိတ်ႇသရေး သၢမ်ၵမ်းၼႆၶႃႈဢေႃႈ။ ဢၼ်ပဵၼ်ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ဢိတ်ႇသရေးၶဝ်ၼၼ်ႉၵေႃႈ ႁဵတ်းၵၢၼ်တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းပွတ်းတွၼ်ႈဝဵင်းလူင် ယေႇရုသလႅမ်ႇ လႄႈတင်း ထႄးဢႃးဝိပ်ႉ ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈ လေႇပၼွၼ်ႇၶႃႈ။ လႆႈႁူႉဝႃႈ ၸုမ်းယိပ်းၵွင်ႈၵၢင်ႇ ၶိတ်ႉပွၼ်ႈလေႃးၶဝ်ၼၼ်ႉ လၢတ်ႈဝႃႈ လႆႈၸႂ်ႉတင်းၶိူင်ႈၵွင်ႈလူင်သေၵေႃႈ ပိုတ်ႇတိုၵ်းသႂ်ႇ ႁိူဝ်းတိုၵ်းၶွင်ဢိတ်ႇသရေး ၼႂ်းပၢင်ႇလၢႆႇ မႄႇတီႇတရေႇၼီႇယႃႇ လႆႈဢွင်ႇမၢၼ်ၵႂႃႇ ပဵၼ်ပွၵ်ႈၵမ်းႁႅၵ်ႈၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ တီႈဝဵင်းလူင်ပေႇရုတ်ႉ ဢၼ်ၼႆႉၵေႃႈ ၺႃးႁႅင်းပေႉၸႂ်ၶႃႈ။ တၢင်းၾၢႆႇဢိတ်ႇသရေးၶဝ်ၼႆႉၵေႃႈ ယင်းတိုၵ်ႉမီးလွင်ႈပွႆႇမၢၵ်ႇသႂ်ႇ ၶူင်းသၢင်ႈပိုၼ်ႉထၢၼ် တီႈၼႂ်းဝဵင်းလူင်ပေႇရုတ်ႉ လႄႈ လေႇပၼွၼ်ႇပွတ်းတွၼ်ႈတႂ်ႈ ပိူဝ်ႈတႃႇတေမိပ်ႇဢီးႁႂ်ႈ ၸုမ်းယိပ်းၵွင်ႈၵၢင်ႇ ႁဵတ်းပွၼ်ႈလေႃးၶဝ်ၼႆႉ ဢွၵ်ႇယၢၼ်ၵႆလႅၼ်လိၼ် တၢင်းပွတ်းတွၼ်ႈၼၼ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းတွၼ်ႈဢုပ်ႇဢူဝ်းၶႃႈ။ တၢင်းၾၢႆႇလူင်ပွင်ၸိုင်ႈၶွင်ဢီႇရၢၼ်းၶဝ်ၼၼ်ႉ လႆႈပၢၵ်ႈပႅတ်ႈ ၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်း 45 ဝၼ်းၼႆၶႃႈဢေႃႈ။ တီႈဢၼ်မီးမႃးပိူင်လိူင်ႈမၼ်းၼၼ်ႉၶႃႈၼႃႇ။ တၢင်းၾၢႆႇဢီႇရၢၼ်းၶဝ်တႄႉၵေႃႈလၢတ်ႈဝႃႈ ဢမ်ႇၶႂ်ႈၵိုတ်းၸူဝ်ႈၶၢဝ်း ၶႂ်ႈၵိုတ်းတႄႉတႄႉ ၶႂ်ႈၵိုတ်းထႃႇဝရႃႉၵႂႃႇ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁႃးမၢတ်ႉၶဝ်။ တၢင်းၾၢႆႇႁႃးမၢတ်ႉၶဝ်ၵေႃႈ မီးလွင်ႈတူင်ႉၼိုင်ၼႆၶႃႈဢေႃႈ။ တၢင်းၾၢႆႇၵႃႇသႃႇၶႃႈ ဢၼ်ပဵၼ်ၸုမ်းႁႃးမၢတ်ႉၶဝ်ၼၼ်ႉ ယိုၼ်ယၼ်ဝႃႈ တေဢမ်ႇယွမ်းဝၢင်းၶိူင်ႈၵွင်ႈၵၢင်ႇ တေႃႇပေႃးဢိတ်ႇသရေးၼႆႉ တေထွၼ်ဢဵၼ်ႁႅင်းသိုၵ်းဢွၵ်ႇၵႂႃႇ တင်းသဵင်ႈတင်းမူတ်း ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆးထႅင်ႈ 24 ၸူဝ်ႈမူင်းတၢင်းၼႃႈၼႆႉတႄႉၵေႃႈ တေလႆႈဝႃႈပဵၼ်သၢႆငၢႆငဝ်းလၢႆး တီႈဢၼ်လီပၵ်းတႃတူၺ်းတႄႉတႄႉဝႃႈၶႃႈၼႃႇ။ လူၵ်ႈလုမ်ႈၾႃႉတေသိုပ်ႇပဵၼ်ႁိုဝ်ၵႂႃႇၼႆၼၼ်ႉတႄႉၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းထႅင်ႈ သင်ၸိူဝ်ႉၼင်ႇဝႃႈ ဢီႇရၢၼ်းဢမ်ႇယွမ်းႁဵတ်းၸွမ်းၼင်ႇၶေႃႈၼွင်ႇငိူၼ်ႈၶႆ သဵၼ်ႈတၢႆတႅတ်ႉလၢႆးၶွင်ၸွမ်ၸိုင်ႈထရမ်ႉ ပေႃးဝႃႈၼႆတႄႉၵေႃႈ ႁဝ်းၶႃႈတေလႆႈတိူဝ်းႁၼ် လွင်ႈႁၢဝ်ႈႁႅင်းတိူဝ်းမႃးထႅင်ႈၼႆၼၼ်ႉယဝ်ႉၶႃႈဢေႃႈ။ မၢင်ၸိူဝ်းၵေႃႈ မီးလွင်ႈမႆႈၸႂ်ၶႃႈၼေႃႈဝႃႈ တၢင်းၾၢႆႇဢီႇရၢၼ်း သမ်ႉတေမီးလွင်ႈ ဢွၵ်ႇမႃးလၢတ်ႈၸိူင်ႉႁိုဝ်ထႅင်ႈ ယဝ်ႉၵေႃႈတေဢွၵ်ႇမႃးတွပ်ႇၸိူင်ႉႁိုဝ်ထႅင်ႈၼႆ ဢၼ်ပိူၼ်ႈမႆႈၸႂ်ႁႅင်းၼႃႇ ဢႃႇလႃႇတႄႉၵေႃႈ ၵူဝ်ၵႂႃႇၵႅတ်းပႅတ်ႈသၢႆၶႄးပိူၼ်ႇ တႂ်ႈၼမ်ႉပၢင်ႇလၢႆႇၼၼ်ႉၵူၺ်းယဝ်ႉၼႆၶႃႈၼေႃႈ။ ပေႃးဝႃႈၵႂႃႇၵႅတ်းပႅတ်ႈသၢႆၶႄးပိူၼ်ႇဢၼ်ၼၼ်ႉတႄႉၵေႃႈ မၼ်းတေတိူဝ်ႉၶိုၵ်ႉတေႃႇလႅင်းဢိၼ်ႇထႃႇၼႅတ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ မိူဝ်ႈတႄႇမၼ်းၼႆႉၵေႃႈ ဝူၼ်ႉဝႃႈ ဢူဝ်ႈ သၢႆငၢႆငဝ်းလၢႆးၼႆႉ လႅပ်ႈတေဢူၼ်ႈၼူၼ်းၵႂႃႇယူႇ ႁဵတ်းၼႆၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈမႃးထွမ်ႇၶၢဝ်ႇငၢဝ်းတၢင်းပွတ်းတွၼ်ႈၼႆႉ 2-3 ဝၼ်းယဝ်ႉၼႆ ဢူဝ်ႈ မိူဝ်ႈၵႆႈၼႆႉလႄႈ ႁၼ်မႅၼ်ႈဝႃႈ မီးတႅတ်ႉလၢႆးဝႃႈသင်ဝႃႈ ႁဵတ်းၼႆၵေႃႈ တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၵေႃႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ။ ဢၼ်ႁဝ်းႁႃးပီႈၼွင်ႉ လူဝ်ႇဢွၼ်ၵၼ်ႁၢင်ႈႁႅၼ်းႁပ်ႉမိူဝ်းတႄႉၵေႃႈၼၼ်ႉၼေႃႈၶႃႈ။ ၶတ်းၸႂ်ဢွမ်ဢီႈပႅင်းၸႂ်ႉၸၢႆႇၶႃႈၼေႃႈ။ ၶၼ်ၵူၼ်းၵႃႉတၢင်းၶၢႆလႆႈလႅပ်ႈတေ သိုပ်ႇၶိုၼ်ႈၵႂႃႇတိၵ်းတိၵ်းၶႃႈၼႃႇ။ ပေႃးဝႃႈပၢင်တိုၵ်းမၼ်းၵိုတ်းလႆႈငၢႆႈတႄႉ မႃးႁႅင်းၼႆ ၼမ်ႉမၼ်းၶိုၼ်ႈၼႃႇၼေႃႈ ၵႃႉသ်ၵေႃႈၶိုၼ်ႈႁႂ်ႈၼႆ ပေႃးဝႃႈၶၼ်ၼမ်ႉမၼ်းၶိုၼ်ႈၵေႃႈ ၶၼ်ၵူၼ်းၵႃႉတၢင်းၶၢႆလႄႈ ၸိူဝ်းၼႆႉၼႆႉ မၼ်းၵေႃႈၸၢင်ႈၶိုၼ်ႈ ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ ယွၼ်းၼွမ်းၶႃႈ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ Reuters, AP, AFP ၸိူဝ်းၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။